ၵွၼ်ႇပေႃးၸၢင်ႈၶႂၢင်ႉလႄႈ ၶႃႈယဝ်ႉ ၶႃႈယဝ်ႉ။ ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ႈၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈႁွင်ႈ ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႄၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယွၵ်ႇၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵႅမ်ၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈဢၼုၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ၵုၵ်ႉတေသၢၵ်ႈသေႇၶၢမ်ႇ ဢွၼ်ႁွၼ်ႉပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ်း ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၶုပ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်းသၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတဵမ်။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိတ်ႈၽႅတ်ႈထွၼ်။ ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပႄႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ မေႃဢုပ်ႇသိုဝ်ႈလႆႈပေႃး မေႃယေႃးၶၢႆလႆႈၵႃႉ မေႃၵႃႉမေႃၶၢႆ လၢႆပီဢမ်ႇယၢၵ်ႈ မေႃဢုပ်ႇမေႃၶႆႈ လႆႈၵေႃႉသေၼမ် မေးပိူၼ်ႈယႃႇၵဝ်း မေးႁဝ်းၸင်ႇဢမ်ႇႁၢႆႉ မေးၼူၵ်ႉၸွၵ်ႇ ဢမ်ႇဢွၵ်ႇၶႆႇပဵၼ်ၼူၵ်ႉတူႈ မေႃလိၵ်ႈၸင်ႇၵေႃႉၸၢႆး မေႃလၢႆးၸင်ႇၵႃႈယႂ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵျူဝ်းၸႃး ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ပိုၼ်ၽႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပိူၼ်ႈဝႃႈ ၼၢင်းၵႃႈ 10 ၽူႈၼႃႈ မၼ်းၼမ်ၼႃႇ၊ မိူဝ်ႈၼၼ်ႉ ပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႉမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႉမႃးမေႃလႅၼ် ၼႃႈဢွၼ်ႇမၼ်းပေႉမႃးၼမ်ၼႃႇ ၼမ်သေလၢင်ႇၵႃႈ 10 ႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မႅတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလင်ႇၵႃႇ 10 ႁူဝ်ယဝ်ႉ။ ပိူၼ်ႈဝႃႈ လင်ႇၵႃႇ 10 ႁူဝ်ၼႃႈ မၼ်းၼမ်ၼႃႇ။ မိူဝ်ႈၼၼ်ႉ ပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႉမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႉမႃးမေႃလႅၼ် ၼႃႈဢွၼ်ႇမၼ်းပေႉမႃးၼမ်ၼႃႇ ၼမ်သေလင်ႇၵႃႇ 10 ႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မဵတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ၊ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလင်ႇၵႃႇ 10 ႁူဝ်ယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်း မႅတ်ႈမၢၵ်ႈ ႁူပ်ႉထူပ်းထိုင်ၺႃး ၼမ်ၵႂၢမ်း ဢွင်ႇပႅတ်ႇပိူင် ၶွင်ပုတ်ႉထၵေႃးတမၽြႃးလႄႈ ၵဵဝ်ႇၸႃႉ လေႃႇမုၼ်တူၼ်ၸႂ် ပၼ်ၼမ်ၵႂၢမ်း ပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတ ၽူႈတႅမ်ႈၽူႈႁွင်ႉ ၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း လင်ႇၵႃႇ 10 ႁူဝ်ၶႃႈ။ ဢမ်ႇဝႃႈၽႂ်ၵေႃႈယဝ်ႉ တင်းၽူဝ်တင်းမေးၶႃႈ ပၢၼ်ပဵၼ်ၵူၼ်း တီႈတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးလႆႈ လူဝ်ႇ မွင်ၵေႃႉၵေႃႈ ႁူပ်ႉထူပ်းၺႃး ၵူၼ်းပႅတ်ႉၵူၼ်းလႅၼ်ဝႃႈ 10 ႁူဝ် 10 သူပ်းဝႃႈ 10 ႁူဝ် 20 သူပ်းဝႃႈ ၸိူင်ႉၼင်ႇၼၼ်လူး။ ပႅတ်ႉႁဝ်းလႅၼ်ႁဝ်း မီးၽူဝ်ၵေႃႈဝႃႈ ဢမ်ႇမီးၽူဝ် မီးမေးၵေႃႈဝႃႈ ဢမ်ႇမီးမေး ၼင်ႇၼႆလူး။ မွင်ပွၵ်ႈ ပၢၼ်ပဵၼ်ၵူၼ်း ၽူႈတီႈမီးၼမ်ႉၵၢမ်ႇၵျူဝ်ႇၸႃႇ ၼမ်ႉၵၢမ်ႇၵျူဝ်ႇၸႃႇတႃႇ ဝႃႇသၼႃႇ ပဵၼ်ၽူႈမီးၵၢမ်ႇႁၢႆႉၼေႃႈ မၼ်းၵေႃႈတေလႆႈႁူပ်ႉထူပ်းၺႃး ၵူၼ်းတီႈဢမ်ႇမီးတၢင်းမဵတ်ႉတႃႇတေႃႇၵၼ် ပႅတ်ႉလႅၼ်တေႃႇၵၼ်ယူႇတႃႇသေႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈပိူၼ်ႈၵိူတ်ႇမႃးၼႂ်းၵႄႈၵၢင် လွင်ႈတေႃႇလွင်ႈလွင်း လွင်ႈပႅတ်ႉလွင်ႈလႅၼ်ၼႆလႄႈ ႁဵတ်းႁႂ်ႈပဵၼ်ၼင်ႇၼၼ်ၶႃႈ။ ၵူၺ်းၼႃႇဝႃႈ ဢူဝ်း ပၢၼ်ပဵၼ်ၵူၼ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵိူတ်ႇမႃးၼႂ်းၵႄႈၵၢင် လႆႈပဵၼ်လုၵ်ႈပေႃႈလုၵ်ႈမႄႈ လၢၼ်ပေႃႈထဝ်ႈမႄႈထဝ်ႈ ၸိူဝ်ႉၸၢတ်ႈပိူၼ်ႈ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူႇၵုသူဝ်ႇဝႆႉ လုၵ်ႈလၢင်းလုၵ်ႈလၢၼ်ပိူၼ်ႈ ပိူၼ်ႈၵေႃႈမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ တေႃႇပေႃႈတေႃႇမႄႈ တေႃႇၽူဝ်တေႃႇမေး တေႃႇၵေႃႉႁၵ်ႉၵေႃႉတမ်းၸႂ်သေလႄႈ ၶမ်ႈၼႂ်ဢမ်ႇမီးၽႂ်လႆႈ ၼွင်ႉတႃႉမႆႈၸႂ် ၸွမ်းယၢပ်ႇၸႂ် ၵွပ်ႈပိူဝ်ႈပၢၼ်ပဵၼ်ၵူၼ်း ၼၼ်ႉၵေႃႈပဵၼ်ၽူႈမီးဝူတ်ႈၵၢမ်ႇလီ။ ပီႈၼွင်ႉႁဝ်းၶႃႈ မီးပေႃႈတီႈလီ မီးမႄႈတီႈလီ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းတီႈလီ ပိူၼ်ႈသင်ႇသွၼ်သုင်းမႃႉ ဢေႃးဝႃႇတ ၽိတ်ႈပၢင်းဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၵဵဝ်ႇၸႃႉၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် တေမီးတၢင်းသိုဝ်ႈယူဝ်း ပၢၼ်ပဵၼ်ၵူၼ်း သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင်ၼႆလူး။ ၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈသင်ႇသွၼ်သုင်းမႃႉ ဢေႃးဝႃႇတဝႆႉပၼ် တဵမ်တႄႉၸမ်ၸႂ် တူၺ်းဢဝ်လႃႈ ပီႈၼွင်ႉႁဝ်းၶႃႈ ၵူၼ်းပႅတ်ႉပႅတ်ႉလႅၼ်လႅၼ် ယူႇထၢင်ႇဝႃႈ ပိူၼ်ႈဢမ်ႇႁူႉၸွမ်း တၢင်းပႅတ်ႉတၢင်းလႅၼ်တူဝ်ၸဝ်ႈၵဝ်ႇ။ ၸွင်ႇႁၼ်ၶႃႈ ၸွင်ႇပိူၼ်ႈမၢၵ်ႈမီးလီပဵၼ်လႆႈ မၢၵ်ႈမီးလီပဵၼ်ၶႃႈ ပႅၵ်ႉသမ်ႉမႃးလႅၼ်ပိူၼ်ႈမႃးလႆႈပၢတ်ႈၼႆႉ လႅၼ်လႆႈပၢတ်ႈလဵဝ်ၶႃႈ လႅၼ်လႆႈသွင်ပၢတ်ႈသၢမ်ပၢတ်ႈ မိူဝ်းၼႃႈမႃးၵေႃႈ ဢမ်ႇလႆႈပဵၼ်ပီႈၼွင်ႉၵၼ် ဢမ်ႇလႆႈပဵၼ်တႆးၵေႃႉတႆးသေႇတေႃႇၵၼ်ၼေႃႈၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈယၢမ်းမိူဝ်ႈလႂ်ပိူၼ်ႈၵေႃႈ လီၵူဝ်လီၸၢၼ်းယူႇတႃႇသေႇ ဢဵၼ်ဢၼ်တီႈတေပႅတ်ႉတေလႅၼ်တေႃႇပိူၼ်ႈလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶေႃႈမုသႃႇဝႃႇတ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽႂ်လႂ်ၽိတ်းပိူင်ႈႁိုင်ၵိူင်းၵႂႃႇယဝ်ႉၼႆၵေႃႈ တႃႇတီႈတေဢုပ်ႇလၢတ်ႈ တႃႇတီႈတေသင်ႇသွၼ်သုင်းမႃႉ ဢေႃးဝႃႇတ တေႃႇလုၵ်ႈတေႃႇလၢင်း တေႃႇတပႄးတပၢၼ်း ၵေႃႈယၢပ်ႇၼႃႇ ပီႈၼွင်ႉႁဝ်းၶႃႈ။ ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈလႆႈမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈ ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ယႃႇပေလႆႈပေႃႉလႆႈႁႅမ်လႆႈငႅၼ်းတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ် ဝေႇၼေႇယသတ်ႉတဝႃႇၵေႃႈယဝ်ႉ။ ဢတိၼ်ႇၼႃႇတႃႇၼႃႇ ယႃႇပေလႆႈငိတ်ႈမၢပ်ႇမႂ်လၵ်ႉဢဝ်ၶူဝ်းလဵင်းၶူဝ်းၶွင်ၶွင်ၽႂ်လႂ် ၼၼ်ႉလူး ႁႂ်ႈႁဝ်းမၵ်းမၼ်ႈမၼ်ႈၵိုမ်း ယႃႇပေလႆႈၽိတ်းပိူင်ႈႁိူင်းၵိူင်းလႄႈ ၶေႃႈမုသႃႇဝႃႇတ ယႃႇပေလႆႈၵူတ်ႉဢဝ်ၽူဝ်ပိူၼ်ႈမေးပိူၼ်ႈ ယႃႇပေလႆႈယႃႉတဝ် သေႃႇသူၼ်းႁႂ်ႈပိူၼ်ႈၽူဝ်မေးလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၼၼ်ႉၶေႃႈၵႃႇမေႇသု ပီႈၼွင်ႉႁဝ်းၶႃႈ။ မုသႃႇဝႃႇတ ဝႃႇၸႃႇ ၼမ်ႉၵႂၢမ်းဢုပ်ႇၵႂၢင်ႈတၢင်းလၢတ်ႈ ယႃႇပေလႆႈသေႃႇသူၼ်းႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ယႃႇပေလႆႈပႅတ်ႉလႆႈလႅၼ်ႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈလႆႈမေႃးမေးတေႃႇၵၼ် ၼၼ်ႉၵေႃႈ ပိူဝ်ႈမီးတၢင်းမၵ်းမၼ်ႈမၼ်ႈၵိုမ်းယူႇၼႂ်းသိၼ်ၶေႃႈတီႈသီႇ မုသႃႇဝႃႇတ သုရႃႇမေႇရယ မၵ်းမၼ်ႈမၼ်ႈၵိုမ်းငိူင်ႉဝႄႈလႆႈ ဢမ်ႇလႆႈသုၵ်ႉယုင်ႈယုင်ႈၵဵဝ်ႇလူၺ်ႈလွင်ႈသုရႃႇ ပီႇယႃႇ ၼမ်ႉမဝ်း သလိၵ်ႈ မေႃယႃ ယႃၽိူၵ်ႇယႃလမ် ပၢၼ်ပဵၼ်ၵူၼ်းတၢင်းၵျၢင်ႉလီၵမ်လီ တႃႇႁဝ်းတေလႆႈႁူပ်ႉထူပ်းၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ တၢင်းၶီယၢၼ်တၢင်းၽၢၼ်ၼၼ်ႉၽၢတ်ႇ ၼမ်ႉယၢတ်ႇၽွၼ်းလီ ပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ႁဝ်းၵေႃႈတေလႆႈၸႂ်ႉ ႁဝ်းၵေႃႈတေလႆႈၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸႂ်ႉ တၵ်းတေလႆႈၸၢမ်း ဢမ်ႇႁၢင်ႉဢမ်ႇၵၢတ်ႇဢမ်ႇၵျႃႉၼေႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵူၼ်း 10 ၵူၼ်း ပၢၼ် 10 ပၢၼ် ပူႇႁဝ်းၼၢႆးႁဝ်း ၶုၵူၼ်းဝူၼ်ႉၵေႃႇတင်ႈ ပူၵ်းတင်ႈဝႆႉပၼ်ႁဝ်းယဝ်ႉ။ ပေႃးႁဝ်းၶႃႈဢူမ်ဝႆႉလၢႆလၢႆ မၼ်းတေႁၢႆ၊ ပေႃးႁဝ်းၶႃႈၶၢႆဝႆႉ မၼ်းတေယူႇ။ တႅမ်ႈဝႆႉပဵၼ်တူဝ်လိၵ်ႈတူဝ်လၢႆး ႁဵတ်းပဵၼ်ပပ်ႉ ႁဵတ်းပဵၼ်ၶႅပ်းပဵၼ်ၶူၺ်ႇ ဝူၺ်ႇမႅတ်ႉတႃႇ တီႉဝႆႉပဵၼ်ၶႅပ်းၶူၺ်ႇ ၽိုၼ်ၽႄႈဝႆႉၼႂ်း သူဝ်ႇသျႄႇဢိၼ်ႇထႃႇၼႅတ်ႉၵေႃႈယဝ်ႉ တေပဵၼ်ပုၼ်ႈၽွၼ်းလီၶႃႈ။ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃး ၸွႆႈၵၼ်ထွမ်ႇယိၼ်း မႃးလူတူၺ်း ၽတ်းႁွမ်မႅၼ်ႈ မၼ်းၵေႃႈတေပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇမိုၵ်းဢမ်ႇလိူင်ႇ ဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ထွင်ႇပိူင်းပၼ် ပိင်ႇၺႃႇၺၢၼ်ႇ ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးလႄႈ ၶိူဝ်းပေႃႈၶိူဝ်းမႄႈၼေႃႈ ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇ ဢၢင်ႈၶၢဝ်မႃးဝႆႉ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတိၼ်တႆး ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႇၶွင်လိူၼ် 6 ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉလႆႈတႆႈပႅတ်ႇမိူဝ်ႈဝႃးယဝ်ႉၼႆၵေႃႈ တႆႈဢဝ်ၶိုၼ်းဝၼ်းၵျႃႇသပတေး ဝၼ်းၽတ်းတီႈ 9 ပဵၼ်ဝၼ်းႁူဝ်ၶဝ်ႈ ၼႂ်းဝၼ်းမိူဝ်ႈၽုၵ်ႈ ၸင်ႇၵွႆႈတႆႈဢဝ်ၶိုၼ်းၼေႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတိၼ်တႆး ဢမ်ႇဝႃႈမိူင်းတႆးလႄႈမိူင်းထႆး တဵၼ်းၼၢင်းၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ ၵူႈသမ်ႇၵူႈလွင်ႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈၼေႃႈ ဢမ်ႇၸႂ်ႈတႃႇတီႈတေ ၽႆးၸပ်းတိၼ်တႆးလႆႈၵူႈမိူဝ်ႈၵူႈဝၼ်း။ ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶွင်ၵႄႈၵၢင်လၢႆ ၶွင်မီးၵႃႇထႃႇ ၶွင်မီးဢၸရိယၵႃႇထႃႇ မီးတၢင်းတူဝ်တႅမ်ႈ ၵႃႇထႃႇမီးတၢင်းတူဝ်ၵျုၵ်ႉတူဝ်မုၼ်း ၽူႈတီႈတေၵျုၵ်ႉတေမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ၵေႃႈ ဢမ်ႇၸႂ်ႈလႆႈဝႃႈ ၽႂ်လႂ်ၵေႃႈတေၵျုၵ်ႉတေမုၼ်းလႆႈ ဢမ်ႇၸႂ်ႈလႆႈဝႃႈႁဵတ်းလႆႈၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတိၼ်တႆး ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ မိူဝ်ႈၼႆႉပဵၼ်ပွၵ်ႈတႃႇႁူး ဝၼ်းပုတ်ႉတီႈ 8 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 6 မႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈပဵၼ် 1 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း ၵူၺ်းၼႃႇ ပေႃးဝၼ်းပႅတ်ႇၼၼ်ႉ ၵႂႃႇသိုဝ်ႈၺႃးတၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်းႁူၺ်ႇလႂ်ၵေႃႈယဝ်ႉ လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ဢႃႇၼႃႇလိူၼ်မူၼ်းၼၼ်ႉ ပေႉဝၼ်းပႅတ်ႇ ၵွပ်ႈပိူဝ်ႈဝႃႈ ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈ ၸဝ်ႈႁဝ်းလူင်းမႃးတေသၼ်ထေႇၼႂ်းတွင်ႉမႄႈၵေႃႈ ၺႃးလိူၼ်မူၼ်း ၸဝ်ႈႁဝ်းၶႃႈလႆႈၵိူတ်ႇဢွၵ်ႇတွင်ႉမႄႈမႃးၵေႃႈ ၺႃးလိူၼ်မူၼ်း ၸဝ်ႈႁဝ်းၶႃႈလႆႈၵျၢင်ႉလီၵမ်လီသေလႄႈ လႆႈဢွင်ႇမႅင်ႇပဵၼ်ပုတ်ႉထၵေႃးတမၽြႃး ပဵၼ်ၽြႃးပဵၼ်ၸဝ်ႈ ၵေႃႈၺႃးလိူၼ်မူၼ်း ၸဝ်ႈႁဝ်းၶႃႈၵျၢင်ႉလီၵမ်လီ ၵေႃႇတင်ႈပုၵ်းတင်ႈ ပိုၼ်ၽႄႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼႂ်းၵမ်ႇၽႃႇဝႆႉ တီႈပဵၼ်ၵူဝ်ယမ်ၼပ်ႉယမ်ယဝ်ႉ ၸဝ်ႈႁဝ်းလႆႈလွၼ်ႇၵျႂႃႇၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇၵႂႃႇ ၸဝ်ႈႁဝ်းၶႃႈၵေႃႈလွၼ်ႇၺႃးၼႂ်းဝၼ်းလိူၼ်မူၼ်း ပေႃးၸိူင်ႉၼင်ႇၼၼ် ဢမ်ႇမီးၽႂ်ၼႂ်းၵမ်ႇၽႃႇလေႃးၵႃႉ တေမႃးတူႉတႅၵ်ႇတႅင်ႇၼိူင်း တၢင်းပဵၼ်ယူႇၶွင်ပုတ်ႉထၵေႃးတမၽြႃး ၽူႈပဵၼ်ဢမတႃႉၵေႃႈလႆႈ ၸဝ်ႈႁဝ်းၶႃႈ လႆႈၵိူတ်ႇၺႃးလိူၼ်မူၼ်း ဢွင်ႇၺႃးလိူၼ်မူၼ်း လွၼ်ႇၺႃးလိူၼ်မူၼ်း ပၢႆဢမ်ႇပေႃးၺႃးလိူၼ်ႁူၺ်ႇလဵဝ်ၵၼ် လိူၼ်မူၼ်းႁူၺ်ႇလဵဝ်ၵၼ်ထႅင်ႈ ဢမ်ႇမီးသင်မႃးတူႉတႅၵ်ႇတႅင်ႇၼိူင်းလႆႈ ဢႃႇၼႃႇလိူၼ်မူၼ်း ထိုင်လႆႈပေႉၵူႈသမ်ႇၵူႈလွင်ႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇလိူၼ်ႁူၵ်း တေၵႂႃႇမူၼ်း ပွၵ်ႈတေႃႇႁူးဝၼ်းပုတ်ႉ တီႈ 22 ၼႆႉ ပႅၵ်ႇသမ်ႉဝႃႈ ၺႃးလိူၼ်မူၼ်း ၺႃးဝၼ်းပႅတ်ႇၼႆၵေႃႈ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ပွၵ်ႈတေႃႇႁူးၼႆလႄႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ၼႂ်းဝၼ်းပႅတ်ႇၶႃႈ။ ပွၵ်ႈတေႃႇႁူး ၶိူဝ်းတႆး ဢမ်ႇလႄႇၵၼ် ႁႂ်ႈမီးမႃႇသႃႇ ပၢင်သွမ်းၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ။ ပွၵ်ႈတေႃႇႁူး ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ်ႁူၵ်းၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းပွၵ်ႈတေႃႇႁူး တင်းၵၢင်ဝၼ်းၵၢင်ၶိုၼ်း။ ၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ။ ယႃႇႁူႉၵေႃႈ ၽူႈတီႈၵိူတ်ႇၺႃး ၼႂ်းဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူး ၵၢင်ၶိုၼ်းယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လိူၼ်မႃႉၶမ်း ၶွင်ၵူၼ်းဝၼ်းသွၵ်ႉၵျႃႇလႄႈ ပွၵ်ႈတေႃႇႁူး ပွၵ်ႈတေႃႇႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈၼေႃႈ။ လိူၼ်ႁူၵ်း ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး သွင်လုၵ်ႈဝၼ်းၼႆႉၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃး ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃႈဝၢၼ်ႈ ဢမ်ႇလီတႄႇၸႃႉႁဵတ်းပၢႆးသိုပ်ႇၸတႃႇၼႃႈဝၢၼ်ႈ ၼႃႈႁိူၼ်း။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၽီပႃး ဢမ်ႇလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး။ မိူဝ်ႈၼႆႉ ၸိူဝ်းၸႃႉၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵႂၢႆႇတႆႈ ပုၵ်ႉၸေႃႇတႆႈဢဝ်ၶိုၼ်း ႁႂ်ႈတႆႈၵၼ်ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵၢင်ၼႂ်တဵမ်ၸဝ်ႉလႆႈ တေဢဝ်ဢႃႇယုင်ႇၶိုၼ်ႈဢွၼ်တၢင်း 9 မူင်းၵၢင်ၼႂ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ။ ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း တေမႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၵေႃႈလႆႈ ဢမ်ႇၼၼ် တေမႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ႁိူၼ်းပေႃႈၼွႆႉပၼ်ၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်း လွႆတဝ်ႇတၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်း မႄႈလႃးၼွႆႉ မႄႈၼႃးၸွၼ်း မႄႈၸႅမ်ႇ ၼိူဝ်လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႄႈၸႅမ်ႇ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၵေႃႈ ၵႂႃႇပုၵ်ႉၸေႃႇတီႈမႄႈတႅင် တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၽၢႆႇဢွၵ်ႇၶူဝ်ၵျေႃႇလႄး တေမီးတၢင်းၽႄ ၾႆးၶဵဝ်ၾႆးလႅင်ပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇဢွၵ်ႇၶူဝ်ၼေႃႈ။ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ တီႈႁိူၼ်းပေႃႈလဵင်ႉတွင်ႉ တီႈဝၢၼ်ႈၵျေႃႇလႄးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁွတ်ႈၽႅဝ်ယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ႁူၵ်း ၵေႃႈပွင်ႇဝႃႈ ၽိင်ႈထုင်းတၢင်းႁၢင်ႈလီ ၵဵဝ်ႇလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈတေမီးပွႆးလၢင်ႉၵျွင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပွႆးလၢင်ႉၵျွင်းၼႆႉ တေလႆႈမီးလိူၼ်ႁူၵ်း တေၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇ ပိူၼ်ႈလႄႇၵၼ်လိူၼ်ႁူၵ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပွႆးၼူၽႆးၵေႃႈ တေမီးၼႂ်းလိူၼ်ႁူၵ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပွႆးလူႇၸဝ်ႈဝၢၼ်ႈၸဝ်ႈမိူင်း လူႇၸႂ်ၸဝ်ႈဝၢၼ်ႈၸဝ်ႈမိူင်းၼႆႉ ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်းၼႆႉ တေၽတ်းၵမ်ႇၽဝႃႇ ၵႄႈၵၢင်ဝၢၼ်ႈၼႆႉ ၸႃႉၸိူဝ်းၼႆႉ ပွႆးသွပ်ႇလိၵ်ႈၼႆႉ ပွႆးလူႇၶဝ်ႈတူမ်ႈလႅမ်ၼႆႉ ပိူၼ်ႈတေလႄႇၵၼ် ၼႂ်းလိူၼ် 7 ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ၽတ်းၵမ်ႇၽဝ တီႈၵၢၼ်တီႈၵျွင်း ႁူဝ်ဝၢၼ်ႈႁၢင်ဝၢၼ်ႈ ၵႄႈၵၢင်ဝၢၼ်ႈဝႃႇ ၸႃႉၸိူဝ်းၼႆႉ ၵေႃႈပွင်ႇဝႃႈ ၽူႈယႂ်ႇၵူၼ်းလူင် တင်းသြႃႇသမႃး ယူႇၼိူဝ်ၵၢၼ်ၼိူဝ်ၵျွင်း သြႃႇတၵႃႇ သြႃႇတပႄးတပၢၼ်း ၽိတ်ႈပၢင်းဢဝ်ၵူၼ်းၼႂ်းဝၢၼ်ႈၼႂ်းၼႃး ႁႂ်ႈမီးတၢင်းၽွမ်ႉၽဵင်ႇ ၽွမ်ႉႁူမ်ႈၸူးတုမ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပိူၼ်ႈတေမီးၵၢၼ်ၽတ်းၵမ်ႇၽဝ သင်ႇၶႃႇရႁၢၼ်း ၽူႈမီးဝႃႇသူဝ်ႇၼမ်ၼႄႇ ၸႃႉၸိူဝ်းၼႆႉ ပိူၼ်ႈတေမႃးၽတ်းၵမ်ႇၽဝ ႁေႃးလိၵ်ႈၼႂ်းၵႄႈၵၢင်ဝၢၼ်ႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ဝၢၼ်ႈၼၼ်ႉ တေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတႄႉလႄႈ ၽေးၼမ်ႉ ၽေးၼႂ်း ၽေးၽိၼ်း ၽေးၾႆး ၽေးမၢၵ်ႇပုမ် မၢၵ်ႇပွမ်း ၶူဝ်းၶွင် မွၵ်ႇမေႃႇထႃႇ ၽေးတႃႇတီႈယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ၼႂ်းဝၢၼ်ႈၼႂ်းမိူင်းႁဝ်း ဢုၵ်ႉၸႃႇပိၵ်ႉၸေး ႁိူၼ်းယေးႁဝ်း ၼႂ်းဝၢၼ်ႈၼႂ်းၼႃး ၼႃႈႁိူၼ်းတႃယေး တေဢမ်ႇတႅၵ်ႇယၢႆႈ ၵူၼ်းၼႂ်းဝၢၼ်ႈ တေမီးတၢင်းၸူးတုမ် ၽွမ်ႉၽဵင်ႇ ၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပိူၼ်ႈတေလႆႈႁဵတ်းၵၼ် ၼႂ်းလိူၼ် 7။ ၵွပ်ႈပိူဝ်ႈသင်လႃႇ ပေႃးလိူၼ် 8 မႃး ပိူၼ်ႈတေၶဝ်ႈဝႃႇ ၵမ်းၼၼ်ႉၵေႃႈ ၶဝ်ႈထိုင်ၼႂ်းၶၢဝ်းႁိုဝ်ၶၢဝ်းၽူၼ် ၼင်ႇႁိုဝ်ၽေးၼမ်ႉ ၽေးၼႂ်း ၽေးၽိုၼ်း ၽေးၾႆးဝႃႈ ၽူၼ်လူင်လူမ်းလူင်ဝႃႈ ၸႃႉၸိူဝ်းၼႆႉ ၵဵဝ်ႇလူၺ်ႈလွင်ႈၽေး တေမႃးယႃႉတဝ်ႈၵဝ်း ၶူဝ်းၽုၵ်ႇၶူဝ်းသွမ်း ၸွမ်းႁႆႈၸွမ်းသူၼ် ၸွမ်းႁႆႈၸွမ်းၼႃးႁဝ်းဝႃႈ တေဢမ်ႇလႆႈမီးၽေးသင်မႃးယႃႉတဝ်ႈၵဝ်း။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ၶိုၼ်ႈၸႂ်ၸဝ်ႈဝၢၼ်ႈၸဝ်ႈမိူင်း ႁႂ်ႈၵႅတ်ႇၶႄႁႄႉၵင်ႈပၼ်ၽေးၶဵၼ်ၼၼ်ႉတႄႉ ၵူႈသမ်ႇၵူႈလွင်ႈ ၼႂ်းလိူၼ် 7။ ပေႃးၸိူင်ႉၼင်ႇၼၼ် ပေႃးထိုင်လိူၼ် 7 မႃး ဢွၼ်တၢင်းတီႈတေထိုင်လိူၼ် 7 မူၼ်း ပိူၼ်ႈၵေႃႈတေလႄႇၵၼ်ၼေႃႈ ဢုပ်ႇပၢင် ပၢင်ၵုမ်တိူင်ႇပၢင်ၵၼ်ဝႃႈ တေႁဵတ်းဝၼ်းလႂ်လီ တူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ ပိူၼ်ႈၵေႃႈတေလူၸႂ်ဝၢၼ်ႈၶိုၼ်ႈၸဝ်ႈမိူင်းၵၼ်။ ယႃႇပေလိုမ်းၼေႃႈ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ပႃးၵၼ်ၸူးတုမ် မွၵ်ႇလၢတ်ႈလုၵ်ႈလၢင်းလုၵ်ႈလၢၼ် ပႃးၵၼ်ၵႂႃႇႁူမ်ႈၼႂ်းပၢင်ပွႆး ၽတ်းၵမ်ႇၽဝ လွတ်ႈပလိၵ်ႈလူင် ၸႃႉၸိူဝ်းၼႆႉ ၼႂ်းၵႄႈၵၢင်ဝၢၼ်ႈ ၸွမ်းၵၢၼ်ၸွမ်းၵျွင်း တီႈသင်ႇၶႃႇရႁၢၼ်း တီႈတေမႃးမဵတ်ႉတႃႇမင်ႇၵလႃႇ ၽတ်းၵမ်ႇၽဝပၼ် ၼင်ႇႁိုဝ်ၼႂ်းဝၢၼ်ႈၼႂ်းၼႃး ၼႂ်းဝၢၼ်ႈၼႂ်းမိူင်း တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇတႅၵ်ႇဢမ်ႇယၢႆႈ ဢမ်ႇယုင်ႈဢမ်ႇယၢႆႈတေႃႇၵၼ် ဢမ်ႇဢဝ်ၽေးၶဵၼ်ၶဝ်ႈဝၢၼ်ႈၶဝ်ႈမိူင်းမႃး ဢမ်ႇဢဝ်ၵူၼ်းဢၵျၢင်ႉယွၵ်း မႃးယႃႉတဝ်ႈၵဝ်းတေႃႇၵူၼ်းၼႂ်းဝၢၼ်ႈၼႂ်းမိူင်း ၼႆႉပဵၼ်တၢင်းၵျၢင်ႉလီၵမ်လီၶိူဝ်းတႆးႁဝ်း။ ဢၼ်ၼၼ်ႉပဵၼ်လိူၼ် 7 ၼေႃႈ။ ပေႃးလိူၼ် 6 ၵေႃႈ ပွႆးလၢင်ႉၵျွင်းလႄႈ ပွႆးၼူၽႆး တေယွၼ်းၼမ်ႉယွၼ်းၽူၼ်ၵၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းပၢဝ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင် မိူင်းတေႃႉ မိူင်းထႃး ဢႃႇၵူဝ်ႇ မႃးပုၵ်ႈၸေႃႇၼႂ်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼႂ်းဝဵင်းဝဵင်းႁႅင်း ပီႈၼွင်ႉၵွင်းလူမ်း သႅၼ်ႁႆ မႁႃႇထၢတ်ႈ ၼႂ်းဝဵင်းဝဵင်းႁႅင်း မႃးပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ဝဵင်းႁႅင်း ၵဵင်းမႆႇၼႆႉၵမ်းလဵဝ်ၶႃႈ။ လုၵ်ႉဝဵင်းႁႅင်းၵႂႃႇၵဵင်းမႆႇ တီႈယူႇၽၢႆႇသၢႆႉမိုဝ်းႁဝ်း ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ၼေႃႈ မိူဝ်ႈၽုၵ်ႈတေလဵင်ႉၸဝ်ႈတီႈၸဝ်ႈတၢင်း ၸွင်ႇလႆႈ ဢလူဝ်ႇလူဝ်ႇ လႆႈလီၼႃႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈပႃႈၼေႃႈ လဵင်ႉၵၢင်ၼႂ်တဵမ်ၸဝ်ႉၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးယဝ်ႉ။ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃးသုတ်းသဵင်ႈယဝ်ႉ ႁဝ်းၵေႃႈယွၼ်းၸုၼ်ႉလႆႈယဝ်ႉ ဢဝ်ၶိူင်ႈဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ဢဝ်မႃးၸႃႇၵႃႉၸႅၵ်ႇပၼ် ၵူၼ်းၸီႉၸႃႉႁွမ်ႁိမ်း ႁိမ်းႁွမ်ႁိူၼ်းႁဝ်း လႆႈၵိၼ်လႆႈသုင်းၵၼ် ပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီဝႃႈ ဝၢႆးၵၢင်ၼႂ်တဵမ်ၸဝ်ႉ ထႅင်ႈ 2 ဝၼ်း 3 ဝၼ်းၵေႃႈ ဢမ်ႇပႆႇၸုၼ်ႉ ဢမ်ႇၸႂ်ႈၶႃႈ။ တၢင်ႇသွမ်းတေႃႇၵေႃႈ မိူၼ်ၼင်ႇၵၼ်ၶႃႈ။ ႁဝ်းတၢင်ႇၵၢင်ၼႂ် ပေႃးပဵၼ်လၢႆးဢွၼ်တၢင်းၵၢင်ဝၼ်းတဵင်ႈ ႁႂ်ႈၸုၼ်ႉယဝ်ႉ။ တၢင်ႇၵၢင်ၼႂ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းဢဝ် သြႃႇသမႃး တေႇဝတႃႇ မႃးႁပ်ႉဢဝ် ဢေႃႇၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း ၶဝ်ႈသွမ်းတေႃႇႁဝ်းယဝ်ႉ။ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈၵေႃႈ ပွင်ႇဝႃႈ ပိူၼ်ႈလႆႈၵိၼ်လႆႈသုင်း လႆႈသုတ်ႇလႆႈၼူမ် ဢယႃႇၸႃႇယဝ်ႉ ႁဝ်းၵေႃႈၸုၼ်ႉလႆႈယဝ်ႉ။ ၵၢၼ်တီႈႁဝ်းဢမ်ႇၸုၼ်ႉ လူမၢၵ်ႇမၵ်ႉမၢၵ်ႇမႆႉ ပေႃးတူႇပေႃးၼဝ်ႈ ၵေႃႈဢမ်ႇၸုၼ်ႉႁေပွၵ်ႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ လွင်ႈၼႃႈၵၢၼ်ႁဝ်း ၶွင်ႉၶွင်ႉၶမ်ၶမ်ယူႇတႃႇသေႇ ႁဵတ်းဢီႈသင်ၵေႃႈ ဢမ်ႇပဵၼ်ဢၼ်လႆႈ။ ပီႈၼွင်ႉႁဝ်း ၵႂႃႇ ၵႂႃႇႁဵတ်းၵၢၼ်တီႈလႂ် ငိုၼ်းတီႈၼၼ်ႈၵေႃႈ ဢမ်ႇလႆႈဝႃႈ၊ ၵႂႃႇၵႃႉၵႂႃႇၶၢႆတီႈၼၼ်ႈ ပိူၼ်ႈၵေႃႈၸိူဝ်းၼၼ်ႉဢၼ်ၼႆႉ မိူဝ်ႈလႂ်ၵေႃႈ ငိုၼ်းၶမ်းဢမ်ႇလႆႈ။ ၼၼ်ႉၼႃႇ ၵွပ်ႈပိူဝ်ႈဝႃႈ တေႇဝတႃႇ သြႃႇသမႃး ၸဝ်ႈတီႈၸဝ်ႈတၢင်း ၶဵင်ႇၽြႃးႁဝ်း ဢမ်ႇလႆႈၸုၼ်ႉၶႃႈ။ မွင်ၵေႃႉပဵၼ်လိူၼ် သွမ်းတေႃႇၵေႃႈ တိုၵ်ႉယူႇၼင်ႇၼၼ်ၼႃႇ၊ မၢၵ်ႇမႆႉတၢင်ႇဝႆႉၵေႃႈ ပဵၼ်လိူၼ်ပုၼ်ႉ။ မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ တၢင်ႇၵၢင်ၼႂ် တဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉ ႁဝ်းယူႇႁိူၼ်း ၵေႃႈယွၼ်းၸုၼ်ႉလႆႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈသူၺ်ႇ ပူႇၸေႃႇလႆႈတီႈသၢၼ် သူမ်တဵတ်ႉၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်ႇ ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆ တႃႈတွၼ်း ပီႈၼွင်ႉၵဵင်းလၢဝ် ၼွင်ႉယိင်းသၢဝ် တီႈယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ တီႈယူႇတၢင်းမႄႈႁွင်ႈသွၼ် ပီႈၼွင်ႉတၢင်း လမ်းပုၼ်းလမ်းပၢင်း ၶႂ်ႈထွမ်ႇယိၼ်းၵႂၢမ်းႁၵ်ႉထိုင်ၼႃႈ ၵႂၢမ်းႁၵ်ႉထိုင်ၼွင်ႉၼၢင်း ပေႃႈၸေးလေး လႆႈၶႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်ၼေႃႈ ပိုတ်ႇၽုၺ်ႇပၼ် သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယုမ်ႇယမ်ၵၼ်လႄႈ မၼ်ႈၵႂၢမ်းဝႆႉၼႂ်းၸႂ် ယူႇလႂ်ၵေႃႈ ပေႉလိုမ်းလႃး ပႂ်ႉထႃႈထိုင်ဝၼ်းၸၢႆးၶိုၼ်းမႃးၸူးသူ တႃႇသွင်ၵူၼ်းႁဝ်း ၸႂ်မႂ်းၶတ်းၸႂ်ယူႇ လွမ်လွမ်ၸႂ်ႁဵတ်းဝႆႉ ယူႇၵႆၼွင်ႉမႃး တူဝ်ၽၢတ်ႇၵေႃႈ ႁိုဝ်လိုမ်းလင် ၶႂ်ႈႁၼ်ၵိၼ်တီႈယဝ်ႉ ၼွင်ႉၼၢင်းမီးၸိူင်ႉႁိုဝ် ၸႂ်ထိုင်ၼႃႈၵေႃႈ ပႆၸၢင်ႈမိူဝ်းႁၼ် ပၼ်တၢင်းႁၵ်ႉထိုင် ၵူႈမိူဝ်ႈၵူႈယၢမ်း။ ယႃႇပေၼႅင်ႇၸႂ် ၵွပ်ႈၸၢႆးၼႃႈၼွင်ႉဢိူၺ်း မၢၵ်ႇႁူဝ်ၸႂ်ပၼ်ၼၢင်းဝႆႉ ၼွင်ႉၵေႃႉလဵဝ်ၵွႆး မီးၼႂ်းဢူၵ်းၼႂ်းၸႂ် ယႂ်ႇၼမ်ႁၵ်ႉၵိုမ်းမႃးၵေႃႈ ၼွင်ႉႁူႉယူႇ မွင်ၸႂ်မွင်ၶေႃးတႄႉ ၽၢတ်ႇယၢၼ်ၵၼ်မႃး ၵေႃႈဢမ်ႇၶီတေမီးႁိုဝ် ယဵၼ်ၸႂ်သီဝႆႉ တေႁဵတ်းၸိူင်ႉႁိုဝ်လႃႇ ၶႂ်ႈလႆႈၼႃႇၵေႃႈ ပႆႇၸၢင်ႈယွၼ်းဢဝ် ၸႂ်ၸွမ်းႁွႆႈထိုင် ၵူႈၶမ်ႈၵူႈဝၼ်း။ ယုမ်ႇယမ်ၵၼ်လႄႈ မၼ်ႈၵႂၢမ်းဝႆႉၼႂ်းၸႂ် ယူႇလႂ်ၵေႃႈ ပေႉလိုမ်းၼႃႈ ပႂ်ႉထႃႈထိုင်ဝၼ်းၸၢႆးၶိုၼ်းမႃးၸူးသူ တႃႇသွင်ၵူၼ်းႁဝ်း ၸႂ်မႂ်းၶတ်းၸႂ်ယူႇ လွမ် ဢွမ်လွမ်ၸႂ်လိၵ်ႈဝႆႉဢိူဝ်ႈ ယူႇၵႆၼွင်ႉမႃး တူဝ်ၽၢတ်ႇၵေႃႈႁိုဝ်လိုမ်းလင် ၶႂ်ႈႁၼ်ၵိၼ်တႄႉယဝ်ႉ ၼွင်ႉၼၢင်းမီးၸိူင်ႉႁိုဝ် ၸႂ်ထိုင်ၼႃႈၵေႃႈ ပႆႇၸၢင်ႈမိူဝ်းႁၼ် ပၼ်တၢင်းႁၵ်ႉထိုင် ၵူႈမိူဝ်ႈၵူႈယၢမ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ပီႈၼွင်ႉဢမျႃးႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ တေႃႇသြႃႇသမႃး ၽူႈယႂ်ႇၵူၼ်းလူင်မႂ်ႇသုင် ထိုင်တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ႇၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ထိုင်တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိၼ်ႇပိၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်းၼေႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်ႈ ယႃႇပေလႆႈဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးၶႃႈ။ ၼမ်ႉၵႂၢမ်းတီႈလႆႈၽၢၵ်ႇတွၼ်ႈ လွမ်မုၼ်တူၼ်ၸႂ်ပၼ် တီႈလႆႈတုၵ်းယွၼ်းၵၼ်မႃး ၵႂၢမ်းႁၵ်ႉထိုင်ၼွင်ႉၼၢင်း ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း ဢဵၼ်ႁႅင်းတၢင်းၸႂ် ဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ယိင်းလႄႈၸၢႆး ၸၢႆးလႄႈယိင်းလႄႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးၶႃႈ။ မိူဝ်ႈၽွင်းယၢမ်းၽူဝ်ႁဝ်း မၼ်းဢူၼ်ႈမၼ်းဢွၼ်ႇ ဢမ်ႇမီးဢဵၼ်ႁႅင်းတၢင်းပၢႆဝူၼ်ႉ မၢၵ်ႇႁူဝ်ၸႂ်မၼ်း မီးတၢင်းႁတ်းႁၢၼ်ၼႆၵေႃႈ ၽူႈပဵၼ်မေးၼၢင်းၶႃႈ ဢဵၼ်ႁႅင်းတၢင်းမၢၵ်ႇႁူဝ်ၸႂ်ၼႆႉ ဢယေးယႂ်ႇၼႃႇ။ လွင်ႈၼမ်ႉၵႂၢမ်းတၢင်းလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉ ပၼ်ႁႅင်းၸႂ်တေႃႇၵၼ်သေလႄႈ မိူဝ်ႈၽွင်းယၢမ်းမေးႁဝ်း ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇမီးဢဵၼ်ႁႅင်းတၢင်းတူဝ်ၸႂ် တၢင်းပၢႆဝူၼ်ႉ တၢင်းပိင်ႇၺႃႇၺၢၼ်ႇ ဢမ်ႇႁိုဝ်လႅင်း ယႃႇပေလိုမ်းၶႃႈ ယႃႇပေလိုမ်း တႃႇတီႈတေသေႃႉသူၼ်းပၼ်ႁႅင်းၸႂ်တေႃႇၵၼ်သေလႄႈ ၶျႃႉပၵ်းပိူင်ယိူင်းမၢႆ ၼင်ႇႁိုဝ်ၼႃႈႁိူၼ်းတႃယေး လုၵ်ႈလၢၼ်ပီႈၼွင်ႉတႆး တေလႆႈလီသေဢွၼ်တွၼ်းသေၵဝ်ႇ ႁဵတ်းတေႃႇၵေႃႇမၢၼ်ႈ ႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႆႈႁုပ်ႈသိမ်းဢဝ်ၶိုၼ်းၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇသေလႄႈ ယႃႇပေလႆႈပိတ်းပိူင်ႁိုင်ၶိူင်ႈၼႂ် ၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ၼႂ်းပၢၼ်ပဵၼ်ၵူၼ်း။ ၵွပ်ႈဢီႈသင် ႁဝ်းလႆႈပိၵ်ႉၽၵ်းတူ လႆႈဢိုတ်း လႆႈပိၵ်ႉၽၵ်းတူ သဵၼ်ႈတၢင်းငရၢႆး တၢင်းမိူၵ်ႈတၢင်းလိူင်ႇ ႁဝ်းလႆႈၶတ်းၸႂ်ပိုတ်ႇၽုၺ်ႇ သဵၼ်ႈတၢင်းၽၵ်းတူၵၢၵ်ႇသေႃး သဵၼ်ႈတၢင်းတႃႇတီႈတေ ႁဝ်းလႆႈၵိလေႇၵႄႈၶႆမူၼ်ႉမႄး ပၢၼ်ပဵၼ်ၵူၼ်းႁဝ်း တႃႇၼ သီႇလ ၽႃႇဝၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ပၼ်ပေႃးပဵၼ်ၽွၼ်းလီၼႃႇၶႃႈ ဢမ်ႇၽိတ်းပိူင်ႁိူင်းၵိူင်းၼႂ်း မၢႆမီႈဝၢၼ်ႈမိူင်းထႅင်ႈၼေႃႈ။ မိူၼ်ၼင်ႇပီႈၼွင်ႉမႄႈသၢႆၼႆႉ ပိူၼ်ႈပွင်ႇၸႂ်လီၼႃႇ ပုၵ်ႈၸေႃႇၵူဝ်းၵႆႇမႃးလႆႈ 7 ပီပၢႆဢေႃႈ ပေႃႈၸေးလေး မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ လႆႈတီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး တီႈႁဝ်းတေၵႂႃႇၵဵင်းမႆႇ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢမ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ်ၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ သဵၼ်ႈတၢင်းၵိဝ်ႇသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၽူႈပဵၼ်ၵူၼ်းဝၼ်း ပွၵ်ႈတႃႇႁူးၵၢင်ဝၼ်း ၵိူတ်ႇဝၼ်းပွၵ်ႈတႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႈတႃႇႁူးၵၢင်ဝၼ်းၶႃႈ။ သီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိုၵ်းပႅၵ်ႉ လႄႉၵၼ်ငိူင်ႉဝႄႈသီၶွင်လႄႈ ပိူၵ်ႇမၢၵ်ႇၸွၵ်းၶႃႈ။ ပေႃးလွင်ႈဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉထၢၼ်ႇၼမ်ႉသၵျႃးၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ႁွမ်ပွင်ပီႈၸေး ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ပွၵ်ႈတေႃႇႁူးၵၢင်ဝၼ်းၼေႃႈ။ ပေႃးပွၵ်ႈတေႃႇႁူးၵၢင်ၶိုၼ်း ၵိူတ်ႇဝၼ်းပွၵ်ႈတေႃႇႁူးၼၼ်ႉၼႃႇ ၽၢၵ်ႇၵၢင်ၼႂ်ၵေႃႈ ဢွၼ်တၢင်း 6 မူင်းၵၢင်ၼႂ်၊ ၽၢၵ်ႇၵၢင်ၶမ်ႈၵေႃႈ ဝၢႆး 6 မူင်းၵၢင်ၶမ်ႈ။ ၼၼ်ႉပိူၼ်ႈႁွင်ႉပွၵ်ႈတေႃႇႁူးၵၢင်ၶိုၼ်း၊ ၵႂၢမ်းတႆးႁဝ်းႁွင်ႉယႃႇႁူး။ ပိူၼ်ႈလႄႉၵၼ်ငိူင်ႉဝႄႈသီပိူၵ်ႇမၢၵ်ႇၸွၵ်းလႄႈသီၶမ်း။ ပေႃးဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၼမ်ႉထၢၼ်ႇၼမ်ႉသၵျႃး။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ သီၼမ်ႉထၢၼ်ႇၼမ်ႉသၵျႃး။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ၼႆႉပွၵ်ႈတေႃႇႁူးၵၢင်ၶိုၼ်းယႃႇႁူး။ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ဝၼ်း။ ပေႃးပွၵ်ႈတေႃႇႁူးၵၢင်ဝၼ်း လႄႉၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈ ၵႂႃႇၺႃးဝၼ်းတၼင်းလႃႇဝၼ်းၸၼ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပွၵ်ႈတေႃႇႁူးၵၢင်ၶိုၼ်းယႃႇႁူး။ ၼႆႉၵဵဝ်ႇလူၺ်ႈလွင်ႈဝၼ်းပွၵ်ႈတေႃႇႁူးဝၼ်းပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လၢႆတီႈ သႅင်ႇၼၢင်းသၢင် လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလၢႆတီႈ သႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပီႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပီႇလႆႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၵေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈပုၵ်ႈ လီႁဵတ်းလီႁၢင်ႈၶႃႈ ဢမ်ႇလီႁဵတ်းလီႁၢင်ႈၶႃႈ လႆႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ် မႄႈထဝ်ႈတီႈယူႇတၢင်းဝဵင်းပႃႇပဝ်ႇ ယဝ်ႉၵေႃႈ မႄႈပႃႈတီႈယူႇတၢင်းလွႆၶမ်း တၢင်းႁၢင်လူင်ၶႃႈ ပိူၼ်ႈမႃးၸႂ်းႁႃလုၵ်ႈႁႃလၢၼ်ၼေႃႈ။ ၶႂ်ႈထွမ်ႇယိၼ်းၼမ်ႉၵႂၢမ်းၼၢင်းၸၢမ်ၶမ်း ပွႆးဝၼ်းၵၢတ်ႇၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လႆႈၽၢတ်ႇၵၼ်သေလႄႈ တေလႆႈမိူဝ်း ဝၼ်းထူပ်းၸၢႆးၼႆႉ ၼွင်ႉတွင်းဝႆႉၼႂ်းၸႂ် ၸွင်ႇတေၵွႆးၶိုၼ်းထႅင်ႈဝၼ်းၵႃႈ တေမွၵ်ႇမႄးၽႂ် ၵႂၢမ်းႁၵ်ႉၼႂ်းႁူဝ်ၸႂ် ႁၵ်ႉၼႃႇၼႆၵေႃႈ ယိၼ်းဝႆႉၼႂ်းၸႂ် ဢၢႆမွၵ်ႇႁွမ် တေလူမ်းႁွင်ႉဢဝ်ၸိုင် ၸႂ်ဢွၼ်ႇၼွင်ႉႁၵ်ႉ တေၸႂ်ႉၽႂ်လၢတ်ႈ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 ၸိုင်။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ ပီႈၼွင်ႉဝဵင်းလမ်းပၢင်း ပီႈၼွင်ႉတၢင်းယၢၼ်သီႇပေႃႉ ၵျွၵ်ႉမႄး ပိူၼ်ႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း တင်းၽူဝ်တင်းမေး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈၼေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းမႆႇၼေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇ ၵျႃႇသပတေး ဝၼ်းၽတ်းတီႈ 9 တၼင်းၼူၺ်ႇ ဝၼ်းတိတ်ႉတီႈ 12 ၶႃႈ။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 16 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ လွင်ႈသိုဝ်ႉလူတ်ႉလႃးၵႃးၶီႇ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ မီးဝၼ်းတီႈ 9 ဝၼ်းတီႈ 12 ဝၼ်းတီႈ 14 ဝၼ်းတီႈ 16 လႆႈလီၶႃႈ။ လွင်ႈၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈ ပဵၼ်ၵျႃႇသပတေး ဝၼ်းၽတ်းတီႈ 9 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇၶႃႈ ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၼေႃႈ။ တၢင်းမိူင်းတႆး တွင်ႇၵျီး လၢႆး လႅမ်ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ တႆးဢဝ်ၶိုၼ်းၵၼ် ဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင် ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ဢမ်ႇပႆႇလီႁဵတ်းဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၽုၵ်ႈၶႃႈ ၽီၵိၼ်မၢဝ် မိူဝ်ႈၽုၵ်ႈဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈဢၢပ်ႇလိူၼ်လုၵ်ႈဢွၼ်ႇ လႆႈလီၶႃႈ။ ၸၢႆးဢၢပ်ႇယွမ်း ယိင်းဢၢပ်ႇလိူဝ်ၶႃႈ။ ဢၢပ်ႇယွမ်း 30 ဝၼ်း ၼၢင်းယိင်းဢၢပ်ႇပူၼ်ႉ 30 ဝၼ်း လွင်ႈဢၢပ်ႇလိူၼ်လုၵ်ႈဢွၼ်ႇ မိူဝ်ႈၽုၵ်ႈလႆႈလီၼေႃႈ ပီႈၼွင်ႉႁဝ်းၶႃႈ။ ၶိင်ႇၼႃႇလီႇၵွင်မူင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇသီႇ ၼႃႈမိူင်း ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉလီၼႃႇဢေႃႈ။ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းထိူၵ်ႇၼႂ်းလွၵ်ႈပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသတေႃးၵ လွၼ်ပူၵ်းဝႆႉ ထိမ်ၵွင်ၽိုၼ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းဢၼႃႇယႂ်ႇ တႃႇပုၼ်ႈၽွၼ်း လွင်ႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ၼင်ႇႁိုဝ်ဢႃႇၼႃႇတေႁိူဝ်ႈႁိူင်းၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၶႅမ်ႉလီၼႃႇ ပဵၼ်ဝၼ်းႁူဝ်ၶဝ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈ။ တႃႇတီႈတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး 9 မူင်းၵၢင်ၼႂ် 10 တေႃႇထိုင် 10 မူင်းၶႂၢႆး ပေႃးပဵၼ်ၵၢင်ၼႂ်ၼေႃႈ။ ယဝ်ႉၵေႃႈ ထႅင်ႈၶိင်ႇၼိုင်ႈၵေႃႈ 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင် ဝၢႆးမူင်းၶႂၢႆး ၶိင်ႇၼႆႉလႆႈလီၼႃႇၶႃႈ။ ၵူၺ်းၼႃႇဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်းၼၼ်ႉ ၵၢင်ၼႂ် ဢွၼ်တၢင်း 9 မူင်းၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ လႆႈလီၶႃႈ။ ၵၢင်ၶမ်ႈ 7 မူင်း 9 မိၼိတ်ႉ ဢဝ်ၾႆးၸပ်းတဵၼ်းတႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢဝ်ၾႆးၸပ်းလႅမ်ႈၸေႈၽိူၵ်ႇဢွၼ်တၢင်း ၸင်ႇၵွႆႈမႃးၸပ်းလႅမ်ႈၸေႈလိူင် မဵတ်ႉတႃႇပႃႇရမီႇ သူးတွင်းတိူင်ႇ ႁူမ်ႈႁွမ်းပွင် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ၼင်ႇႁိုဝ်တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁဵတ်းတေႃႇၵေႃႇမၢၼ် လုၵ်ႈလၢၼ်ဝႃႈငၢႆႈထွမ်ႇၵၼ် ၶိုၼ်ႈယႂ်ႇမၢၵ်ႈမီးၵၼ် သူးတွင်းတိူင်ႇဢဝ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထိပ်ႉ ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈၵေႃႉမီးမႃး သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ မျွၵ်ႉ သြႃႇမျွၵ်ႉ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉ။ ၶၢဝ်းယၢမ်းထိုင်မႃးယဝ်ႉ ၵူႈတေလႆႈယၢပ်ႇ ယႃႇပေလိုမ်းၵႂၢမ်းဢဝ်မၼ်ႈ ၶွပ်ႈၶုၼ်ၶိင်းမႃး ၸွင်ႇၶွႆႈၶိုၼ်းႁၼ် မိူဝ်ႈလွႆးလွႆးၼႃႈ ၼွင်ႉဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ သင်ၵႂၢမ်းၶေႃႈလဵဝ် ၶုၵ်းၸႂ်လႆႈၸၢႆးၼႃႈ ၸဵပ်းတူၺ်းၼႃႈၼၼ်ႉ ၸႂ်ပဵၼ်သိူဝ်း မိူဝ်ႈလွႆးလွႆးၼႃႈ မိူဝ်ႈလွႆးလွႆးၼႃႈ ၼၢင်းဢိူၺ်း။ မိူဝ်ႈလွႆးလွႆးၼႃႈ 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 ၼၢင်းဢိူၺ်း။ မိူဝ်ႈလွႆးလွႆးၼႃႈ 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 ၼၢင်းဢိူၺ်း။ ၶၢဝ်းမၼ်းထိုင်မႃးယဝ်ႉ ႁဝ်းတေလႆႈယၢၼ် ယႃႇပေႁႂ်ႈႁဝ်းတူၵ်းၼမ်ႉတႃ။ ၶွပ်ႈထိုင်ၶိင်းမႃး ၸွင်ႇၶွႆႈၶိုၼ်းၵၼ် မိူဝ်ႈလွႆးလွႆးၼႃႈ ၼၢင်းဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ သဵင်ၵႂၢမ်းၶေႃႈဝၢၼ် ၸၢႆးဢမ်ႇလႆႈငိၼ်းယဝ်ႉ ၸဵပ်းတူၺ်းၼႃႈၵၼ် ၸႂ်ပဵၼ်သိူဝ်း မိူဝ်ႈလွႆးလွႆးၼႃႈ မိူဝ်ႈလွႆးလွႆး။